မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယိမ်ပၼ်ႁႅင်းငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁုၼ်ႈလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် တီႈပီႈၼႆႉၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼၼ်ႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ၸၢဝ်းၶိူဝ်းၶဝ်ႁၼ်ထိုင်ဝႃႈ ပေႃးပဵၼ်ပိူင်ၾႅတ်ႇတရႄႇ ၸိုင်ႈၸၢင်ႇၼႆ လွင်ႈတေၽၢတ်ႇဢွၵ်ႇ ဢမ်ႇၽၢတ်ႇဢွၵ်ႇ ဢမ်ႇလူဝ်ႇသႂ်ႇၼႂ်းပိူင်ငဝ်ႈပိုင်းမိူင်း။ လုၵ်ႈလၢင်းၼၢင်းမႄႈ ပီႈၼွင်ႉၸိူဝ်ႉၶိူဝ်း လုမ်းလႃးသၢင်းၵဵဝ်ႇၶပ်ႉတူဝ် ၶူးမေႃလူင်လိၵ်ႈတႆး လုင်းတၢင်းၵေး ယဝ်ႉတူဝ်ႈလီငၢမ်း။ ၵူၼ်းၼုမ်ႇတႆးၽုၵ်ႇတူၼ်ႈမႆႉ ၼႂ်းဝၼ်းလိူၼ်ႁူၵ်းမူၼ်း ပိူဝ်ႈတႃႇၼမ်ႉလိၼ်ႁိၼ်ၽႃ ပႃႇမႆႉၶဵဝ်ၸမ်ႉၼမ်ႉလိူင်ႇ ၸဵမ်ၸိူဝ်းၼႆႉၶႃႈဢေႃႈ။ ယူႇတီႈပၢင်ၵုမ် PPST ၼၼ်ႉသေ ၸၢဝ်းၶိူဝ်းၶဝ်ႁၼ်ထိုင်ဝႃႈ ပေႃးပဵၼ်ပိူင်ၾႅတ်ႇတရႄႇ ၸိုင်ႈၸၢင်ႇၼႆ လွင်ႈဝႃႈတေၽၢတ်ႇဢွၵ်ႇ ဢမ်ႇၽၢတ်ႇဢွၵ်ႇ ဢၼ်ဝႃႈၼၼ်ႉ ဢမ်ႇလူဝ်ႇလႆႈသႂ်ႇၼႂ်းပိူင်ငဝ်ႈပိုင်းမိူင်းယဝ်ႉၼႆၶႃႈဢေႃႈ။ တေႃႈလဵဝ် ဢၼ်တီႈဢုပ်ႇဢူဝ်း ၽၢႆႇၵၢၼ်မိူင်းဢုပ်ႇဢူဝ်းၵႂႃႇၼႆႉ မၼ်းပဵၼ်ၾႅတ်ႇတရႄႇမူႇၶႃႈၼႃႇၼေႃႈ။ ပေႃးဝႃႈၵဵဝ်ႇလူၺ်ႈၾႅတ်ႇတရႄႇမႃးၼႆ မူႇၼႆႉ ႁဝ်းတေလႆႈတမ်းဝၢင်းသင်ၼႆၼၼ်ႉၼႃႇ။ ဢၼ်ၼႆႉဢုပ်ႇဢူဝ်းလွင်ႈၼႆႉၵွၼ်ႇ။ ၵွပ်ႈၼႆ ပေႃးဝႃႈဢုပ်ႇလူၺ်ႈလွင်ႈၾႅတ်ႇတရႄႇမူႇၼႆၼႆႉ ၽၢတ်ႇဢွၵ်ႇ ၽၢတ်ႇဢွၵ်ႇၼႆႉ မၼ်းထုၵ်ႇလီမီးၼႂ်းတီႈဝႃႈၾႅတ်ႇတရႄႇမူႇၼႆႉၼႆၶႃႈ။ ဢေႃႈၶႃႈ။ ပေႃးဝႃႈၶႂ်ႈတႅမ်ႈၵေႃႈ ထုၵ်ႇလီၵႂႃႇသႂ်ႇဝႆႉတီႈလႂ်တီႈၼိုင်ႈၼႃႇ။ ၵွပ်ႈၼႆ တၢင်းၽၢႆႇ RCSS ႁဝ်းၼႂ်းၼႆႉတႄႉၵေႃႈ ႁဝ်းၵေႃႈ လႆႈဝႃႈဝႆႉလွင်ႈၼႆႉၶႃႈ လႆႈဝႃႈဝႆႉလွင်ႈၼႆႉ ဝႃႈ ပေႃးတေသႂ်ႇၵေႃႈ ထုၵ်ႇလီၵႂႃႇသႂ်ႇဝႆႉတီႈႁိုဝ် ထုၵ်ႇလီမႃးသႂ်ႇတီႈၾႅတ်ႇတရႄႇမူႇၼႆႉႁိုဝ်ၼၼ်ႉၼႃႇ။ ဢၼ်ၼႆႉလွင်ႈၼိုင်ႈ။ သမ်ႉထႅင်ႈလွင်ႈ သမ်ႉ ဢီႈသင်ၼႆႉ တၢင်းၽၢႆႇႁဝ်း တၢင်းၽၢႆႇတႆးႁဝ်းၵေႃႈ ႁဝ်းဢမ်ႇပႆႇလႆႈႁဵတ်း ဢီႈသင်ၼႆႉ ၵၢၼ်ဢုပ်ႇဢူဝ်းၵၢၼ်မိူင်း ၸိူဝ်ႉၸၢတ်ႈ ဢေႃႈၶႃႈ ၶွင်တႆးႁဝ်း။ ၵွပ်ႈၼႆ ၶေႃႈၼႆႉၼႆႉ တႃႇႁႂ်ႈႁဝ်းပၼ်ၶေႃႈတွပ်ႇၼႆႉ မၼ်းၵေႃႈယင်းယၢပ်ႇ။ ဢေႃႈ။ ႁဵတ်းသင်ၼႆ ပွင်ႇဝႃႈ ၶႂ်ႈဢဝ်ၵၢင်ၸႂ်ၵူၼ်းမိူင်းႁေ ၵွႆႈတွပ်ႇၵႂႃႇၼႆၶႃႈ။ ဢၼ်ၼႆႉၵေႃႈ ယင်းတိူဝ်ႉ ပႆႇတႄႉတေႃး ပႆႇၸၢင်ႈလၢတ်ႈႁၼ်တႄႉတေႃး။ ၶႃႈ။ ပိူဝ်ႈတီႈၼႂ်း RCSS ႁဝ်းတႄႉ တၢင်ႇဝႆႉဝႃႈ ထုၵ်ႇလီသႂ်ႇဝႆႉၼႂ်းမူႇပိူင်ၶွင်ၾႅတ်ႇတရႄႇ ၼႆၵေႃႈ တၢင်ႇဝႆႉၸိူင်ႉၼၼ်။ ပၢင်ၵုမ်ၽူႈၼမ်း ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ ၸိူဝ်းလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၸတ်းႁဵတ်းတီႈၵဵင်းမႂ်ႇ ၸိုင်ႈထႆး တႃႇၶၢဝ်းတၢင်း 2 ဝၼ်း ဝၼ်းထီႉ 13 လႄႈ 14 လိူၼ်မေႇၼႆႉ။ ၽူႈၼမ်းၸုမ်းဢွၼ်ႁူဝ် ၶၵ်ႉၵၢၼ်လွင်ႈငမ်းယဵၼ် ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ PPST မိူၼ်ၼင်ႇ ၸွမ်သိုၵ်းလူင် မူႇတူးသေႇၽူဝ်း၊ ၸွမ်သိုၵ်းလူင် ယွတ်ႈသိုၵ်း၊ ၸဝ်ႈသိုၵ်းလူင် ၶုၼ်ဢူဝ်းၵႃႇ၊ တွၵ်ႇတိူဝ်ႇ သလၢႆးလႅၼ်ႇမူင်း၊ ဢူးၶိၼ်ႇသူဝ်းၼၢႆႇဢွင်ႇ ၸိူဝ်းၼႆႉ ၶဝ်ႈႁူမ်ႈပႃး။ တီႈပၢင်ၵုမ်ၼၼ်ႉ ဢုပ်ႇဢူဝ်းၵၼ်လၢႆလၢႆလွင်ႈ မိူၼ်ၼင်ႇ တႃႇတေၸတ်းႁဵတ်းပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈရၶႅင်ႇ၊ တႃႇၶွတ်ႇၽွတ်ႈၸုမ်းၶေႃႇမတီႇလူလွမ် ၵုမ်းတူၺ်းလွင်ႈၵိုတ်းတိုၵ်းၼႂ်းမိူင်းၶျၢင်း၊ လွင်ႈပၢင်ၵုမ်လူင် ပီ 121 ပၢင်လူင် ပွၵ်ႈၵမ်းသွင်။ လိူဝ်ၼၼ်ႉ ဢုပ်ႇဢူဝ်းပႃးလွင်ႈၶေႃႇမတီႇႁူမ်ႈၵၼ် ဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် UPDJC တူၵ်းလူင်းလႆႈၸႂ် တႃႇတႅမ်ႈပိူင်ငဝ်ႈပိုင်းမိူင်း ၸႄႈမိူင်းၽႂ်မၼ်း။ ၽၢႆႇတပ်ႉသိုၵ်းမၢၼ်ႈၼႆႉ ၶႂ်ႈႁႂ်ႈသႂ်ႇပႃးဝႃႈ လွင်ႈတေဢမ်ႇၽၢတ်ႇဢွၵ်ႇ။ ခွဲထွက်ခွင့်မရှိဘူးဆိုတာက အဲ့ဒီအတင်းလုပ်တဲ့ လွင်ႈဢမ်ႇမီးသုၼ်ႇလႆႈၽၢတ်ႇဢွၵ်ႇ ဢၼ်ဝႃႈၼၼ်ႉတႄႉ မိူၼ်တဵၵ်းတဵင်သေႁဵတ်းၵူၺ်း။ လွင်ႈၼႆႉဢမ်ႇထုၵ်ႇလီပဵၼ်။ လွင်ႈဝႃႈတေၽၢတ်ႇဢွၵ်ႇ ဢမ်ႇၽၢတ်ႇဢွၵ်ႇ ဢၼ်ဝႃႈၼၼ်ႉ ပေႃးမီးလွင်ႈၽဵင်ႇပဵင်းၼႆတႄႉ ၽႂ်ၵေႃႈဢမ်ႇၶႂ်ႈၽၢတ်ႇဢွၵ်ႇ။ ပေႃးဢမ်ႇမီးလွင်ႈၽဵင်ႇပဵင်းတႄႉ ၽႂ်ၵေႃႈတိုၼ်းတေၽၢတ်ႇဢွၵ်ႇ။ ယွၼ်ႉၼၼ် လွင်ႈတႃႇတေဢမ်ႇၽၢတ်ႇဢွၵ်ႇ ဢၼ်ဝႃႈၼၼ်ႉ ဢမ်ႇထုၵ်ႇလီတႅမ်ႈသႂ်ႇပႃးၶႃႈ။ ခွဲထွက်တယ်ဆိုတာကို ထည့်စရာတော့မလိုဘူးလို့မြင်တယ်။ ၼႂ်းဝၼ်းလိူၼ်ႁူၵ်းမူၼ်း ဝၼ်းထီႉ 10 လိူၼ်မေႇၼႆႉ ၵူၼ်းၼုမ်ႇၼႂ်းၸိုင်ႈတႆးလၢႆလၢႆတီႈ ႁူမ်ႈၵၼ်ၽုၵ်ႇတူၼ်ႈမႆႉ ပိူဝ်ႈတႃႇၼမ်ႉလိၼ်ႁိၼ်ၽႃ ပႃႇမႆႉၶဵဝ်ၸမ်ႉၼမ်ႉလိူင်ႇ ထိင်းသိမ်းၼမ်ႉလိၼ်ႁိၼ်ၽႃ ၶူဝ်းၶွင်ၼိူဝ်လိၼ်တႂ်ႈလိၼ်။ ၸုမ်းၸဵင်ၼုမ်ႇလႄႈ ပီႈၼွင်ႉဢိူင်ႇၵုင်းသႃႇ ၸႄႈဝဵင်းလႃႈသဵဝ်ႈ ဢဵၼ်ႁႅင်းပၢၵ်ႇပၢႆ ႁူမ်ႈၵၼ်ၽုၵ်ႇတူၼ်ႈမႆႉပႅၵ်ႇလႄႈ မႆႉႁူၵႂၢင် ၵမ်ႈၽွင်ႈႁွင်ႉ မႆႉမီပုၺ်ႉ တင်းသဵင်ႈ 200 ပၢႆ။ ၸၢႆးသႅင်သွမ်ႇ ၵေႃႉဢွၼ်ႁူဝ်ၽုၵ်ႇတူၼ်ႈမႆႉ လၢတ်ႈဝႃႈ တူၼ်ႈမႆႉၼႆႉ ၸွႆႈႁႄႉၵင်ႈပၼ် တၢင်းမႆႈႁႅင်း ၾူၼ်တူၵ်းႁႅင်း မိူၼ်ၼင်ႇၵႂၢမ်းထုင်းမီးဝႆႉဝႃႈ မႆႉလီၼိုင်ႈတူၼ်ႈ ၼူၵ်ႉမုၼ်ႈမိုၼ်ႇသႅၼ်တူဝ်။ ၵွပ်ႈၼၼ် ယွၼ်းႁႂ်ႈၵူၼ်းမိူင်းတႆးၵူႈတီႈ ၵူၼ်းၼုမ်ႇတႆးၵူႈတၢင်း ဢွၼ်ၵၼ်ႁူမ်ႈၵၼ်ၽုၵ်ႇတူၼ်ႈမႆႉၵၼ်ၼမ်ၼမ်သေၵမ်း။ မိူၼ်ၼၼ်ၼင်ႇၵဝ်ႇ ၸုမ်းၵူၼ်းၼုမ်ႇလၢႆးၶႃႈလႄႈ ၶူဝ်လမ်ၵေႃႈ ဢွၼ်ၵၼ်ၽုၵ်ႇတူၼ်ႈမႆႉ ၼႂ်းဝၼ်းလိူၼ်ႁူၵ်းမူၼ်း တႃႇ 1111 တူၼ်ႈ တီႈၵွင်းမူးသၼ်လႄႈ ၵွင်းမူးၼွင်ၽႃ ဝဵင်းၶူဝ်လမ် ၸႄႈဝဵင်းၼမ်ႉၸၢင်။ ပဵၼ်တူၼ်ႈမွၵ်ႇၵွၼ်၊ ၵမ်ႉၵေႃႇ၊ တူၼ်ႈမႆႉပႅၵ်ႇ၊ မၢၵ်ႇမူင်ႈ၊ မၢၵ်ႇလၢင်း၊ မႆႉမွၵ်ႇသွမ်ႇ ၸိူဝ်းၼႆႉၼႆၶႃႈဢေႃႈ။ လုၵ်ႈလၢင်းၼၢင်းမႄး ပီႈၼွင်ႉၸိူဝ်ႉၶိူဝ်း လုမ်းလႃးသၢင်းၵျူဝ်ႇၶၢပ်ႈတူဝ် ၶူးမေႃလူင်လိၵ်ႈတႆး လုင်းတၢင်းၵႄး မိူဝ်ႈဝၼ်းထီႉ 13 လိူၼ်မေႇၼႆႉ ယဝ်ႉတူဝ်ႈလီငၢမ်းၼႆၶႃႈဢေႃႈ။ ၶူးမေႃလူင်တႆး လုင်းတၢင်းၵႄး ဢႃႇယု 95 တိုၵ်ႉယႃႈယႃဝူင်းဝၢၼ်း ဝဵင်းတူၼ်ႈတီး လူႉသဵင်ႈသုတ်းမုၼ်ၵႂႃႇ မိူဝ်ႈဝၼ်းထီႉ 9 လိူၼ်မေႇ ၵၢင်ၼႂ် 9 မူင်းၶိုင်ႈ လူၺ်ႈတၢင်းပဵၼ်ၵူၼ်းထဝ်ႈ တီႈႁိူၼ်းမၼ်းၸဝ်ႈ ပွၵ်ႉငဵဝ်ႈမႃႉ။ လုင်းတၢင်းၵႄးၼႆႉ ပဵၼ်လုၵ်ႈၸၢႆး လုင်းယွတ်ႈငိုၼ်း လႄႈ ပႃႈသွႆႈသႅင် ပွၵ်ႉႁူဝ်ၼွင် ဝဵင်းၼမ်ႉၶမ်း။ ၸိုဝ်ႈမိူဝ်ႈလဵၵ်ႉပဵၼ်ၸၢႆးယီႇ ၵိူတ်ႇမိူဝ်ႈ 1924 လိူၼ်ၸူႇလၢႆႇ ဝၼ်းထီႉ 13။ လုင်းတၢင်းၵႄးၼႆႉ လႆႈႁဵၼ်းပၢႆးပိင်ႇၺႃႇလေႃးၵုၵ်ႉ။ လုင်းတၢင်းၵႄး တႄႇၼႃႈႁိူၼ်းတင်းပႃႈသွႆႈသႅင်ၶွင်ႇသေ မီးလုၵ်ႈၸၢႆးႁူၵ်းၵေႃႉ လုၵ်ႈယိင်းၼိုင်ႈၵေႃႉ။ လုင်းတၢင်းၵႄးၼႆႉ ပဵၼ်ၽူႈႁၵ်ႉလိၵ်ႈလၢႆးတႆး တႄႇတႅမ်ႈလိၵ်ႈမႃး ၸဵမ်မိူဝ်ႈပီ 1950 တေႃႇထိုင်ပီ 2008။ ပပ်ႉလိၵ်ႈဢၼ်လုင်းတၢင်းၵႄးတႅမ်ႈဝႆႉ တင်းမူတ်းမီးႁိမ်း 300။ တၢမ်ၶၢမ်ႇမႃးၼႆႉ မႃးၸူးတီႈပေႃႈ မိူဝ်ႈၼၼ်ႉတႄႉ မၼ်းတင်းတိုၵ်ႉၵႂႃႇလႆႈမႃးလႆႈယူႇ။ မႃးၼႆႉ မႃးၽတ်း ၶွင်မိူဝ်ႈပၢၼ်ပႃႈႁဝ်းမႃးၼႆႉ မၼ်းပဵၼ်လိၵ်ႈတႆးမႂ်ႇၵႂႃႇၼေႃႈ၊ လိၵ်ႈတႆးမႂ်ႇၵႂႃႇ။ လိၵ်ႈတႆးၵဝ်ႇၼႆႉ သမ်ႉႁဝ်းဢမ်ႇပေႃးႁႃမၼ်းၼႃႇၼေႃႈ၊ ဢမ်ႇပေႃးႁႃမၼ်း။ ၼႆႉ ၵမ်းၼႆႉ ၽိူဝ်ႇမႃးၽတ်းပၼ်ပေႃႈ ၽတ်းပေႃးၵုၵ်းၵုၵ်းၵၵ်းၵၵ်းဢႃႈၼေႃႈ။ မၼ်းၵိုင်ႇၵၢင်ႇၵႂႃႇလႆႈၵမ်းလဵဝ်ၼႃႇ၊ မၼ်းပဵၼ်လိၵ်ႈတႆးမိူဝ်ႈၵွၼ်ႇၼႃႇၼေႃႈ။ ၵမ်းၼႆႉ မႃးၽတ်း ၽတ်းၵႂႃႇၽတ်းမႃး ပေႃႈထဝ်ႈၵေႃႈ ဢၼ်ၼေႃႈ ႁမ်ႉထွၵ်ႈပၼ်တိၵ်းတိၵ်း ၵူဝ်ဢမ်ႇလႆႈၼေႃႈ၊ ထွၵ်ႈပၼ်တိၵ်းတိၵ်း ၽတ်းတင်းၵူဝ်တင်းႁႄႉ ၽတ်းၵႂႃႇတိၵ်းတိၵ်းၼေႃႈ၊ သမ်ႉပဵၼ်လႅင်ႇၵႃႇၼေႃႈ၊ ၽတ်းၵႂႃႇၽတ်းမႃး ၽတ်းၵႂႃႇၽတ်းမႃး ဢေႃႈၵေႃႈ ၵႅင်ႇမႃး လွႆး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 ၼေႃႈ ႁဝ်းဝႃႈၼေႃႈ။ 1987 လုင်းတၢင်းၵႄး ၶဝ်ႈၼႂ်းၸုမ်းမေႃယႃဢၽိထမ်ႇမႃႇတွင်ႇတႃႇ လဵပ်ႈႁဵၼ်းလွင်ႈယႃယႃ တေႃႇထိုင် 1992။ ဝၢႆးၼၼ်ႉ ၶဝ်ႈၼႂ်းၸုမ်းမေႃယႃပိုၼ်ႉမိူင်း ဢၼ်လူင်ပွင်ၸိုင်ႈမၢၼ်ႈ ၶွတ်ႇၽွတ်ႈဝႆႉ။ 1999 မေႃသွၼ်လူင်ၸၼ်ႉၸွမ် တီႈတူဝ်ႇၵျူဝ်ႇ မိူင်းၸပၢၼ်ႇ ၽိတ်ႈမွၵ်ႇလုင်းတၢင်းၵႄး ၵႂႃႇသွၼ်ပၼ်လိၵ်ႈတႆး တႃႇၶၢဝ်းတၢင်း 3 လိူၼ်။ ပေႃႈထဝ်ႈၼႆႉတႄႉ ပၢႆးပၵ်းပိူင်ၼႆႉ မၼ်းၶႅမ်ႉလႅပ်ႈၶႃႈ။ လွင်ႈၵိၼ်လွင်ႈယူႇၸိူဝ်းၼႆႉ မၼ်းၶႅမ်ႉလႅပ်ႈၶႃႈ။ ၵႂႃႇလႆႈမႃးလႆႈ ပေႃးဝႃႈတေၵိၼ်ၼႆၵေႃႈ ၶိင်ႇယၢမ်းမၼ်းၸိူဝ်းၼႆႉ မၼ်းတႅတ်ႈၼႅၼ်ႈၼၼ်ႉၶႃႈ။ ပေႃးဝႃႈၶိင်ႇၵိၼ်ၵၢင်ၼႂ်ၼႆၵေႃႈ မၼ်းလႆႈမႃးၵိၼ်ၸွမ်းၶႃႈ။ ပေႃးဝႃႈ 12 မူင်းၼႆၵေႃႈ ၵိၼ်ၶဝ်ႈဝၼ်းၼႆၵေႃႈ ပေႃႈမႄႈလုၵ်ႈတင်းႁိူၼ်းၼႆႉ လႆႈမႃးၵိၼ်ၸွမ်း။ သဵင်ယႂ်ႇသဵင်လူင်ပဝ်ႇၸိူဝ်းၼႆႉတႄႉ ပေႃႈထဝ်ႈဢမ်ႇၵဵၵ်ႉၶႃႈ။ သဵင်ၵေႃႈလူဝ်ႇလၢတ်ႈလွႆးလွႆး။ တၢင်းၵိၼ်တၢင်းယမ်ႉၸိူဝ်းၼႆႉ မၼ်းမီးပၵ်းပိူင်မၼ်းၶႅမ်ႉၼၼ်ႉၶႃႈ။ လွင်ႈယူႇလွင်ႈသဝ်းၸိူဝ်းၼႆႉ ပေႃးဝႃႈၶိင်ႇၵိၼ်ၶဝ်ႈၼႆၵေႃႈ တၢင်းၵိၼ်ယွႆႈၸိူဝ်းၼႆႉ မၼ်းဢမ်ႇႁွၼ်ၵိၼ်ၶႃႈ။ သမ်ႉႁဵတ်းသင်ၵေႃႈ မၼ်းမီးသဵၼ်ႈမၢႆသင် ပေႃးဢွၵ်ႇတႃႈဢွၵ်ႇတၢင်းၸိူဝ်းၼႆႉၵေႃႈ မၼ်းတၢင်းၶဝ်ႈတၢင်းဢွၵ်ႇ ငိုၼ်းၸၢႆႇၸိူဝ်းၼႆႉၵေႃႈ မၼ်းမီးပၵ်းပိူင်ၶႅမ်ႉလႅပ်ႈၶႃႈ။ တေႃႈလဵဝ်ၵေႃႈ တွပ်ႇလိၵ်ႈမၼ်းတိုၵ်ႉမီးယူႇ။ မိူဝ်ႈႁဝ်းၶၢႆႉမႃး လုၵ်ႉဢၼ်ၶဝ်ႈမႃးၶၢႆႉမႃး ၵႃႈၶႂ်ႈ ၵႃႈသိုဝ်ႉၶဝ်ႈသၢၼ် ၶႂ်ႈ ၸိူဝ်းၼႆႉ မၼ်းမၢႆဝႆႉတီႈသိုၵ်း။ လႆႈဝႃႈ ပေႃႈသြႃႇတၢင်းၵႄးႁဝ်း ၶူးမေႃလူင်ႁဝ်း မိူၼ်ၼႆႉ မိူၼ်လၢဝ်လုၵ်ႈၼိုင်ႈ ပိုင်ႈပၼ်တႃႇၸိူဝ်ႉၶိူဝ်းႁဝ်း တႃႇႁႂ်ႈပေႃးႁိူဝ်ႈႁိူင်းၼၼ်ႉ ၵူၺ်းၼႃႇ လႆႈလူၼ်ႉတူၵ်းၵႂႃႇၸိူင်ႉၼႆ ငိၼ်းသေလၢႆ ငိၼ်းမွင်ၸႂ်ၸွမ်းတႄႉတႄႉ လႄႈ ၵူၼ်းၼိုင်ႈၵေႃႉ ၶူးမေႃလူင်ၼိုင်ႈၵေႃႉ ၵဝိၼိုင်ႈၵေႃႉ ႁႂ်ႈလႆႈပေႃႇဢွၵ်ႇမႃးၸိူင်ႉၼႆ ၼိုင်ႈၵေႃႉၼိုင်ႈၵေႃႉၼႆႉ မၼ်းငၢႆႈငၢႆႈၼေႃႈ။ မီးတီႈပႃႇရမီႇ မီးတီႈၶဝ်ယွၼ်းသူးမႃးဝႆႉ မီးတီႈပႃႇရမီႇၶဝ်လႆႈႁဵတ်းသၢင်ႈမႃး ၵၢၼ်ပုၼ်ႈတႃႇၵူၼ်းတင်းၼမ် ဝႃႈၵၢၼ်တႃႇသႃႇသၼႃႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼေႃႈ တႃႇလိၵ်ႈလၢႆးႁဝ်း ႁႂ်ႈပေႃးၶိုၼ်ႈယႂ်ႇၸိူင်ႉၼၼ်ၼႆ ငၢႆႈငၢႆႈ တေလႆႈႁူပ်ႉထူပ်းၸိူင်ႉၼႆ ၼိုင်ႈၵေႃႉၼိုင်ႈၵေႃႉ တႃႇတေပေႃႇမီးမႃး ၼိုင်ႈၵေႃႉၼိုင်ႈၵေႃႉၼႆႉ ငၢႆႈငၢႆႈလႄႈ ငိၼ်းသေလၢႆၸွမ်း ငိၼ်းမွင်ၸႂ်ၸွမ်းတႄႉၶႃႈ။ ပီ 2000 တဵမ် ၵေႃလိၵ်ႈလၢႆးဝဵင်းတႃႈၵုင်ႈ ယုၵ်ႉယွင်ႈပၼ်သူး ရၵ်ႉၶိတ ၵေႃဝိတ ၵဝိ။ ပီ 2004 ၵေႃလိၵ်ႈလၢႆးဝဵင်းမူႇၸေႊ ယုၵ်ႉယွင်ႈပၼ်သူး ၸဝ်ႈသိူဝ်ၶၢၼ်ႇၾႃႉ။ ပီ 2008 မိူဝ်ႈပီၵွၼ်းၶမ်း ပရိယတ်ႉတိ သတ်ႉထမ်ႇမပႃႇလ ၵႅၼ်ႇၸဝ်ႈၸိုင်ႈတႆး တီႈဝဵင်းပၢင်လူင်ၼၼ်ႉ ယုၵ်ႉယွင်ႈလုင်းတၢင်းၵႄးပဵၼ် ၸဝ်ႈၶူးမေႃတႆးၼႆၶႃႈဢေႃႈ။ ၵူၼ်းမိူင်းလႄႈ ပလိၵ်ႈမၢၼ်ႈ ႁူမ်ႈၵၼ်ၵူတ်ႇထတ်းသွၵ်ႈႁႃ မၢၵ်ႇၾၢင်လိၼ် ၼႂ်းဢိူင်ႇမိူင်းယဵၼ် ၸႄႈဝဵင်းၼမ်ႉတူႈလႄႈ ႁၼ်မႅၼ်ႈထႅင်ႈမၢၵ်ႇၵဝ်ႇ ဢၼ်ပႆႇတႅၵ်ႇ 20 လုၵ်ႈပၢႆ။ ဝၢႆးမၢၵ်ႇတႅၵ်ႇသၢႆႇ ၸဝ်ႈသၢင်ႇဢွၼ်ႇပႅတ်ႇတူၼ် တီႈဝတ်ႉၵျွင်း သေႇယႃႉတုၵ်ႉၶ မိူင်းယဵၼ်ယဝ်ႉ ထႅင်ႈဝၼ်းၼိုင်ႈ မႅၼ်ႈဝၼ်းထီႉ 9 လိူၼ်မေႇ ၵူၼ်းမိူင်းၸူဝ်းၵၼ်သွၵ်ႈႁႃမၢၵ်ႇၾၢင်လိၼ် ႁိမ်းဝတ်ႉထႅင်ႈ။ ၼၢင်းၶမ်းၽူင်း ၽူႈတူင်ႉၼိုင်တူင်ႇဝူင်းၵူၼ်း လၢတ်ႈဝႃႈ ထူပ်းႁၼ်မၢၵ်ႇဢၼ်ၾင်လိၼ်ထႅင်ႈ 23 လုၵ်ႈ ပဵၼ်မၢၵ်ႇၾင်လိၼ်ဝႆႉႁိုင်ၼၢၼ်းသေဢမ်ႇတႅၵ်ႇ မၢင်ဢၼ်ၵေႃႈႁေႃႈၵိၼ်သေ ယွၵ်းယွႆးၵႂႃႇယဝ်ႉ။ မၢၵ်ႇၸိူဝ်းၼၼ်ႉ သိုၵ်းမၢၼ်ႈၵဵပ်းဢဝ်ၵႂႃႇမူတ်းယဝ်ႉ။ တႃႇတေႁဵတ်းႁူင်းႁေႃ တီႈဝႆႉႁုၼ်ႇႁၢင်ႈၽြႃး ႁိမ်းဝတ်ႉၼႆသေ ၵူၼ်းဝၢၼ်ႈၶုတ်းလိၼ် ႁိမ်းဝတ်ႉၵျွင်းၸေႇယတုၵ်ႉၶ ပဵၼ်တီႈလိၼ်တပ်ႉႁမ်းသိုၵ်းမၢၼ်ႈ ဢၼ်ယၢမ်ႈတင်ႈတပ်ႉသေ ၶၢႆႉၵႂႃႇပႅတ်ႈယဝ်ႉ မိူဝ်ႈ 30 ပီပၢႆပူၼ်ႉမႃး။ သိုၵ်းမၢၼ်ႈသမ်ႉ ဢမ်ႇၽဵဝ်ႈၵႂႃႇပႃးလႄႈ မၢၵ်ႇၸိူဝ်းၼၼ်ႉ ၶိုၼ်းဢွၵ်ႇမႃးၸွမ်းႁၢၼ်လိၼ် ဢၼ်ၵူၼ်းဝၢၼ်ႈၵႂႃႇထၢႆထုၺ်။ မိူဝ်ႈဝၼ်းထီႉ 8 ၼၼ်ႉ ၸဝ်ႈသၢင်ႇဢွၼ်ႇၶဝ်သမ်ႉ ဢမ်ႇႁူႉသေ ၵႂႃႇၵဵပ်းဢဝ်မႃးလဵၼ်ႈလႄႈ တႅၵ်ႇသႂ်ႇၸဝ်ႈသၢင်ႇဢွၼ်ႇပႅတ်ႇတူၼ် မၢတ်ႇၸဵပ်းလိူဝ်ႁႅင်း လႆႈသူင်ႇတူဝ်ယူတ်းယႃတီႈႁူင်းယႃလႃႈသဵဝ်ႈ ဢၼ်လႆႈသူင်ႇယူတ်းယႃတီႈဝဵင်းလိူဝ်ႇၵေႃႈမီး။ ဝၢၼ်ႈမိူင်းယဵၼ် ဢိူင်ႇမိူင်းယဵၼ်ၼႆႉ မီးၸဵင်ႇႁွင်ႇဝၼ်းဢွၵ်ႇ ဝဵင်းၼမ်ႉတူႈ ယၢၼ်ၵႆမွၵ်ႈ 20 လၵ်းၼႆၶႃႈဢေႃႈ။ ၼႂ်းဝၼ်းလိူၼ်ႁူၵ်းမူၼ်းၼၼ်ႉ ၵူၼ်းမိူင်းၼၢႆး ဢွၼ်ၵၼ်ၸတ်းႁဵတ်း ပၢင်တႆႈတဵၼ်းယွၼ်းၾူၼ်လႄႈ ႁၵ်ႉသႃပႃႇမႆႉ သိင်ႇဝႅတ်ႉလွမ်ႉ လွႆၸၢၵ်ႈမိူင်းၼၢႆး ၸွမ်းၼင်ႇၾိင်ႈႁိတ်ႈႁွႆး ၸတ်းႁဵတ်းမႃး ၸဵမ်မိူဝ်ႈပၢၼ်ၸဝ်ႈၾႃႉၼႆၶႃႈဢေႃႈ။ ၸၢႆးမွင်ႇၸီး ၵူၼ်းမိူင်းၼၢႆး လၢတ်ႈဝႃႈ ၸဵမ်မိူဝ်ႈပၢၼ်ၸဝ်ႈၾႃႉ ပေႃးထိုင်မႃးလိူၼ်ႁူၵ်းမူၼ်းၼႆ ၸဝ်ႈၾႃႉၶဝ်မႃးတီႈၼမ်ႉႁူးသေ ၸတ်းႁဵတ်းပွႆးႁွင်ႉၾူၼ်။ ၼမ်ႉႁူးၼႆႉ ၵူၼ်းမိူင်းၼၢႆး လႆႈၸႂ်ယႂ်ႇတႃႇၽုၵ်ႇသွမ်ႈ လမ်ႇလွင်ႈတႃႇၵူၼ်းမိူင်းၼၢႆးတႄႉတႄႉလႄႈ ၸင်ႇလႆႈၸတ်းႁဵတ်းပၢင်ပွႆးယွၼ်းသူးယႂ်ႇလူင် ႁႂ်ႈၼမ်ႉႁူးလွတ်ႈၽေးပိူၼ်ႈယႃႉၵဝ်း တႃႇႁႂ်ႈၾိင်ႈၾႃႉယႃႇသီႇမၢၼ်ႇမႅၼ်ႈ တႃႇႁႂ်ႈမၢၵ်ႇၶဝ်ႈတဝ်ႈၼမ်ႉပူင်းမၢၵ်ႈ ပိူင်လူင် ႁႂ်ႈပဵၼ်လွင်ႈႁၵ်ႉသႃၶူဝ်းၶွင်သၽႃႇဝလႄႈ သိင်ႇဝႅတ်ႉလွမ်ႉ။ ၸၢႆးမွၼ်းလိူၼ် ၽွင်းတႅၼ်းသၽႃးၸႄႈမိူင်း ပႃႇတီႇႁူဝ်သိူဝ် ဝဵင်းမိူင်းၼၢႆး လၢတ်ႈဝႃႈ တီႈႁိမ်းၼမ်ႉႁူးၼၼ်ႉ ၶွမ်ႇပၼီႇဝႃႈ မီးထၢၼ်ႇႁိၼ်ၼႆသေ ၶိုင်ဢၢင်ႈၶႂ်ႈမႃးၶုတ်း မိူဝ်ႈပူၼ်ႉမႃးမွၵ်ႈ 4 ပီ။ ယွၼ်ႉၼၼ် သင်ႇၶႃႇၸဝ်ႈ ၶတ်းၸႂ်တႃႇႁႂ်ႈတီႈလိၼ်ၼမ်ႉႁူးၼႆႉ ပဵၼ်လိၼ်သႃႇသၼႃႇ ႁႂ်ႈလႆႈပဵၼ်တီႈပီႈၼွင်ႉၵူၼ်းမိူင်းၼၢႆး တိုဝ်းၵမ်သိၼ်ထမ်းၼင်ႈတြႃး ယိူင်းဢၢၼ်းၸိူဝ်းၼႆႉၵေႃႈပႃး။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢုမ်ႇမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။